မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းဢွၵ်ႇဝႃႇၼႆႉၶႃႈၼေႃႈ၊ ႁဝ်းၶႃႈ လုၵ်ႈႁဵၼ်းသိုင်ႁႅင်းၼုမ်ႇ လႆႈမႃးၸူပ်းတုမ်ၵၼ် တီႈႁူင်းႁဵၼ်းၼႆႉၶႃႈၼေႃႈ၊ တႃႇတေၵႂႃႇတႆႈတဵၼ်းလဵပ်ႈၵျွင်း ဢမ်ႇၼၼ် ဝဵၼ်းထဵၼ်းၼႆႉၶႃႈၼေႃႈ တီႈၼႂ်းဝတ်ႉမိူင်းၵဵင်းမႆႇၶႃႈ။ ပေႃးပဵၼ်မိူင်းႁဝ်းတႄႉ ပေႃးထိုင်ၶၢဝ်းဢွၵ်ႇဝႃႇၼႆ ႁဝ်းၶႃႈတေၵႂႃႇတႆႈတဵၼ်းလဵပ်ႈၵျွင်းၼေႃႈ။ တီႈႁိူၼ်းၵေႃႈ ႁဝ်းၶႃႈတေမီးၽုင်းၾႆး မီးဝၢၼ်ႇသမ်ႇမီး ပေႃးယဝ်ႉၵေႃႈ တေၵႂႃႇတႆႈတဵၼ်းၼႂ်းၼႃး ၸွမ်းထဵင် ၼမ်ႉမေႃႇ ၸိူဝ်းၼႆႉၶႃႈၼႃႇ၊ တေမီးပႃးမွၵ်ႇၾႆးဢေႇ တီႈမိူင်းႁဝ်းတႄႉၶႃႈၼႃႇ။ ပေႃးပဵၼ်မိူင်းထႆးတႄႉၵေႃႈ မိူၼ်ၼင်ႇႁဝ်းႁၼ်ယူႇၶႃႈၼႃႇ တေမီးၶဵင်ႇတၢင်ႇ ၵမ်ႈပႃႈၼမ်ၼႆႉၵေႃႈ တေပဵၼ်တီႈဝတ်ႉၵူၺ်း၊ တီႈႁိူၼ်းတီႈယေးတႄႉ တေဢမ်ႇမီး။ မိူဝ်ႈၼႆႉၵေႃႈ သမ်ႉဢမ်ႇမီး တႆႈတဵၼ်းလဵပ်ႈၵျွင်း ပေႃးဝႃႈမၼ်းၾူၼ်တူၵ်းၼႆလႄႈ ႁဝ်းၶႃႈမႃးတႆႈတဵၼ်းလၢႆလၢႆၵူၺ်းၶႃႈ။